မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယၢမ်းၼႂ်းဝၼ်းထီႉ 17 လိူၼ်သႅပ်ႇထႅမ်ႇပႃႇ ပီ 2022 သေ တွၼ်ႈၵၢၼ်ၶၢဝ်ႇငၢဝ်းႁဝ်းၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၼႂ်းမိူင်း ၵူၼ်းၼုမ်ႇတႆးလႅင် 30 ပၢႆ ဢၼ်သိုၵ်းၶၢင် KIA ႁူမ်ႈတင်း PDF ၶဝ် တီႉၺွပ်းၵႂႃႇၼၼ်ႉ ပႆႇပွၵ်ႈၶိုၼ်း။ သိုဝ်ႇၶၢဝ်ႇ တဝႆး ဢွပ်ႉသျၢၼ်းၼီႇ တႅမ်ႈမွၵ်ႇဝႃႈ ၵူၼ်းၼုမ်ႇ 30 ပၢႆပၢႆ ဢၼ်သိုၵ်းၶၢင် KIA ႁူမ်ႈတင်း PDF ၶဝ် ၺွပ်းၶျေႃးၵႂႃႇ ၼႂ်းဢိူင်ႇပၢင်ပုင်ႈ ၸႄႈဝဵင်းဝၢၼ်ႈမွၵ်ႇ တိူင်းၸႄႈၵႅင်း ၸဵမ်မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 9 ပီ 2022 ၼၼ်ႉ ႁၢၼ်ႉတေႃႇထိုင်ယၢမ်းလဵဝ် ပႆႇပွႆႇပွၵ်ႈမႃးၶိုၼ်းလႄႈ ပေႃႈမႄႈပီႈၼွင်ႉ မႆႈၸႂ်ဝႆႉယူႇၼႆယဝ်ႉ။ ၵူၼ်းဝၢၼ်ႈၵေႃႉၼိုင်ႈလၢတ်ႈဝႃႈ တီႈႁဝ်းၶႃႈတႄႉ ၶဝ်သင်ႇမႃး ဝၢၼ်ႈၼိုင်ႈဝၢၼ်ႈ တေလႆႈပၼ်လူတ်ႉႁႃႈလမ်းလႄႈ ၵူၼ်းႁႃႈၵေႃႉဢေႃႈ။ တေလႆႈမိူဝ်းမိူဝ်ႈလႂ်ဢမ်ႇႁူႉ ႁႂ်ႈဢဝ်မႃးပႃး ၽႃႈႁူမ်ႇၶူဝ်းၼွၼ်းၵမ်းလဵဝ်ၼႆၶႃႈဝႃႈၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈဝႃႈ ၸိူဝ်းဢၼ်ၺႃးၶျေႃးၵႂႃႇၼၼ်ႉ ပဵၼ်ၵူၼ်းၼုမ်ႇ ဢႃႇယုသႅၼ်း 20 ပၢႆလွၼ်ႉလွၼ်ႉ ဝၢႆးသိုၵ်း KIA ႁူမ်ႈတင်း PDF ၶဝ်ႈမႃးၼႂ်းထုင်ႉ ပွတ်းတူၵ်းဝၢၼ်ႈမွၵ်ႇၼႆႉ ၶဝ်တဵၵ်းၶၢၼ်းၵဵပ်းၵူၼ်းသိုၵ်းမႂ်ႇ ၶဝ်ႈၼမ်ႉတၢင်းၵိၼ်လႄႈ ငိုၼ်းတွင်းသေ ပႆၺွပ်းၶျေႃးႁၢပ်ႇၶူဝ်းၶွင်ၼႆယူႇယဝ်ႉ။ လႆႈပၼ်ၶဝ်ၼိုင်ႈႁူဝ်ႁိူၼ်းၼႆႉ ၶဝ်ႈ 2 ပေႇလႄႈ ငိုၼ်းထႅင်ႈ 20,000 ဢေႃႈ။ သိုၵ်း SMA ယင်းဢမ်ႇၵဵပ်းၸိူင်ႉၼႆတီႈၵူၼ်းမိူင်းၶႃႈ။ ၶဝ်တေႃႇတႄႉၵဵပ်းတီႈၸဝ်ႈၵၢၼ်ငၢၼ်းလူင်ၵူၺ်းဢေႃႈ။ ၼႆႉတႄႉ လိူဝ်ၼႃႇဢႃးလႃးၶႃႈလူင်။ ၵၢၼ်ၵေႃႇသၢင်ႈဢမ်ႇပဵၼ်သေ ၵူၼ်းမိူင်းတႄႉ ၶၼ်ၸႂ်တႄႉဢေႃႈၼႆယဝ်ႉ။ လုင်းၵျေႃႇမေး ဢၼ်ႁဵတ်းၶိင်းၵၢင်ႉဝၢၼ်ႈပၢင်ပုင်ႈ မႃးၸဵမ်မိူဝ်ႈပၢၼ်လူင်ပွင်ၸိုင်ႈ NLD ၼၼ်ႉၵေႃႈ သိုၵ်းၶၢင် KIA ႁူမ်ႈတင်း PDF ၶဝ်ၺွပ်းၵႂႃႇ ၸဵမ်မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 9 ပီ 2022။ ဝၢႆးသိုၵ်း KIA လႄႈ PDF ၶဝ် ၽိုတ်ႉၶဝ်ႈမႃးၼႂ်းထုင်ႉပွတ်းတူၵ်းဝၢၼ်ႈမွၵ်ႇ ဝၼ်းထီႉ 20 လိူၼ်ထူၼ်ႈ 8 ပီ 2022 ၼႆႉ ၵူၼ်းမိူင်းဢၼ်ထုၵ်ႇတီႉၺွပ်းသေ ပႆႇပွႆႇပွၵ်ႈၶိုၼ်းမႃးၼႆႉ ဢမ်ႇယွမ်း 10 ၵေႃႉသေ ၸိူဝ်းဢၼ်ထုၵ်ႇၺွပ်းၵႂႃႇႁဵတ်းသိုၵ်းမႂ်ႇၵေႃႈ မီးထႅင်ႈတင်းၼမ်ၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၵေႃႈ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈၶၢဝ်ႇငၢဝ်းမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။